သုမ်းလၢႆၶႃႈၼေႃႈ။ ၵူၼ်းမိူင်းမၼ်းၵေႃႈ တေဢမ်ႇပေႃးၸႂ်ၼိူဝ်မၼ်းၼႃႇ ၵမ်းၼႆႉၼေႃႈ။ မၼ်းၸင်ႇဝႃႈ မၼ်းတေၸႂ်ႉႁိူဝ်းမၼ်းမႃးၼႆႉ မၼ်းဢဝ်မႃးတင်း ႁိူဝ်းတၢင်ႇၶိူင်ႈမိၼ်မၼ်းၼႆႉၶႃႈၼႃႇ။ တၢင်းၼိုင်ႈၼႆႉ တိုၵ်ႉမီးဝႆႉၼႂ်းၼမ်ႉ ဝေႇၼေႇၸူၺ်ႇလႃႇၼေႃႈ။ ထႅင်ႈတၢင်းၼိုင်ႈၼႆႉ ဢဝ်မႃးတင်း ဢၼ်တီႈယူႇ ပၢင်ႇလၢႆႇၸၢၼ်းၶႄႇၼၼ်ႉၶႃႈၼေႃႈ။ ၵမ်းၼႆႉ ၶဝ်ႈႁွတ်ႈထလေးၸိၼ်းတႂ်ႈၶႃႈၼေႃႈ။ ဢဝ်ႁိူဝ်းတူဝ်ၼႆႉ ဢဝ်ႁိူဝ်းတၢင်ႇၶိူင်ႈမိၼ်လမ်းၼႆႉ ၶဝ်ႈမႃးၼႂ်းၼႃႈၼမ်ႉၶွင်ဢီႇရၢၼ်ႇ မိူဝ်ႈလဵဝ်ၼႆႉၶႃႈၼေႃႈ။ တႄႇဝႃႈ လွတ်ႈလွင်ႈတၢင်းဢၼ်တၢင်းၶႄႇဝႃႈၼႃႇ ၶဝ်ႈမႃးတဵၵ်းမိပ်ႇ ၶဝ်ႈမႃးမိပ်ႇတဵၵ်းဢီႇရၢၼ်ႇၼၼ်ႉၶႃႈၼေႃႈ။ တႄႇဝႃႈၼႆႉ ၵမ်းၼႆႉ ပေႃးဢီႇရၢၼ်ႇဢမ်ႇႁဵတ်းၸွမ်းၼႆ ၵမ်းၼႆႉ ၵိူတ်ႇပၢင်တိုၵ်းၵၼ်ၶိုၼ်ႈမႃးၼႆႉ ဢၼ်ၼႆႉၵေႃႈ တေယဵၼ်းပဵၼ်ပၢင်တိုၵ်းယႂ်ႇ ဢၼ်တီႈႁဝ်းၶႃႈ တေဢမ်ႇလႆႈယၢမ်ႈလႆႈႁၼ် ယဝ်ႉၵေႃႈ ႁဝ်းတေဢမ်ႇယၢမ်ႈလႆႈယိၼ်း ႁဝ်းၵေႃႈလႆႈယိၼ်း ႁဝ်းၵေႃႈတေလႆႈႁၼ်ၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်မႃးတေႃႉတႆႇၶႆႈၼႄပီႈၼွင်ႉ ၽူႈပၼ်ႁႅင်းၶဝ်ၼႆၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈတၢင်းဢီႇရၢၼ်ႇလႄႈ ဢမေႇရိၵႃႇၼၼ်ႉမႃး တေႃႉတႆႇၶႆႈၼႄပီႈၼွင်ႉ ၽူႈပၼ်ႁႅင်းၶဝ်သေၼႆႉ ပေႃးမီးတီႈတၢင်းမီးၶၢဝ်းယၢမ်းၼႆ တၢင်ႇဝၼ်းႁဝ်းၶႃႈ ၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈ။ မႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။